မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 3 ပီၵလဵတ်ႈ 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉဝၼ်းပုတ်ႉၼႃႇၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ မႃးထူပ်းမႃးၺႃးၵၼ်ၼႃႇ တင်းၶၢဝ်ႇၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ ၶၢဝ်းယၢမ်း 10 မူင်း 12 ၼႃးထီးၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ ၶမ်ႈၶိုၼ်းၼႆႉၵေႃႈ မႃးဢုပ်ႇမႃးလၢတ်ႈလွင်ႈၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၼေႃႈ ၼႆႉၵေႃႈ ႁဝ်းၶႃႈမႃးထွမ်ႇၶၢဝ်ႇၸမ်တူဝ်ႁဝ်းၶႃႈၵွၼ်ႇၼႃႇၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ၶၢဝ်ႇတီႈဢၼ်မီးၸိုဝ်ႈသဵင်လိုဝ်းလင်သေပိူၼ်ႈၵေႃႈ ဢမ်ႇပူၼ်ႉလႆႈ ယေႃးၵႃႇၶႄႇၼႆႉၼေႃႈ တီႈဢၼ်ၵူၼ်းထႆးလႄႈ ၵူၼ်းထူဝ်ႈလူၵ်ႈၼႆႉ ႁွင်ႉၵၼ်ဝႃႈ ဝႆႇရတ်ႉၶူဝ်ႇရူဝ်ႇၼႃႇၼႆႉၼေႃႈ။ ၵေႃႈၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁွင်ႉဝႃႈ ၶူဝ်ႇဝိတ်ႉၼႆႉၼေႃႈ 2019 ၶႃႈ ပီႈၼွင်ႉတႆးၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝႆႉၸိူင်ႉႁိုဝ်ၼႆ ၼႂ်းမိူင်းၸိုင်ႈထႆး တေလႆႈႁၼ်ဝႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ် ဝႆႇရတ်ႉၶူဝ်ႇရူဝ်ႇၼႃႇၵေႃႈ ၼမ်မႃးတႄႉတႄႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ ဝၼ်းမိူဝ်ႈၼႆႉၵေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ် ၼႂ်းမိူင်းၸိုင်ႈထႆးၵေႃႈ မီးဝႆႉ 222 ၵေႃႉၶႃႈ၊ 222 ၼႆႉၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ၵူၼ်းဢၼ်ႁၢႆလီသေ ပွၵ်ႈမိူဝ်းၶိုၼ်းႁိူၼ်း 42 ၵေႃႉၼႆႉၼေႃႈ။ ယဝ်ႉၵေႃႈ လႆႈလူႉတၢႆၵႂႃႇၼိုင်ႈၵေႃႉၼႆႉၼေႃႈ။ ၵူၼ်းဢၼ်တိုၵ်ႉၼွၼ်းသေလႄႈ ယူႇဝႆႉတီႈႁူင်းယႃၶႃႈ ရၵ်ႉသႃတူဝ်ဝႆႉယူႇၵေႃႈ 169 ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ၼမ်တႄႉတႄႉၶႃႈ။ ၵူၼ်းဢၼ်တိုၵ်ႉယူတ်းယႃတူဝ်ဝႆႉယူႇတီႈႁူင်းယႃၼႆႉ မီးယူႇတင်းမူတ်းၵေႃႈ 169 ၵေႃႉၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယႂ်ႇတႄႉတႄႉၶႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈထႆး ယႃႇဝႆႉမဝ်မၢင်သေၵမ်းၼႆႉၼေႃႈ။ ႁဝ်းၶႃႈဢွၵ်ႇၵႂႃႇ ႁဝ်းၶႃႈ ဢမ်ႇဝႃႈၵႂႃႇၵၢတ်ႇ ဢမ်ႇဝႃႈၵႂႃႇပွႆး ဢမ်ႇဝႃႈၵႂႃႇၼႂ်းႁၢင်ႈ ဢမ်ႇဝႃႈၵႂႃႇတီႈၵူၼ်းၼမ်ၼမ်ၼႆႉ ႁဝ်းၶႃႈ သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႉၼႆႉၼေႃႈ။ ၵွပ်ႈဝႃႈ ယေႃးၵႃႇၼႆႉ ပဵၼ်ငၢႆႈ ယဝ်ႉၵေႃႈ ႁၢႆယၢပ်ႇၶႃႈ။ ဢၼ်ၼႆႉၶႃႈ ႁဝ်းၶႃႈတေလႆႈႁၼ်ၼႂ်းၶၢဝ်ႇ ထႆးၶဝ်ဢွၵ်ႇဝႆႉၵေႃႈ မီးဝႆႉတင်းၼမ်ၶႃႈ။ ဢမ်ႇဝႃႈတေပဵၼ်တႃႇရႃႇၵေႃႈလီ ဢမ်ႇဝႃႈတေပဵၼ်သိုၵ်းႁၢၼ်ၵေႃႈလီ ဢမ်ႇဝႃႈတေပဵၼ် ၵူၼ်းဝၢၼ်ႈၵူၼ်းမိူင်းၵေႃႈလီၼႆႉၼေႃႈ ဢၼ်တီႈၶဝ်ပဵၼ်ၼၼ်ႉၼႆႉၼေႃႈ ၵေႃႈ ပူၼ်ႉမႃးၶၢဝ်းယၢမ်း လၢႆဝၼ်းမိူၼ်ၵၼ်ၶႃႈ ပီႈၼွင်ႉတႆးၶႃႈ။ သမ်ႉဢမ်ႇပႆႇလႆႈဢွၵ်ႇႁူင်းယႃၼႆႉၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်ယေႃးၵႃႇ တီႈဢၼ်ၼႃႈၵူဝ် တႄႉတႄႉဝႃႈဝႃႈၶႃႈ။ ၵႂၢမ်းတႆးၶႃႈတႄႉၵေႃႈ တေႁွင်ႉဝႃႈ ၵႃႇလႃႉၵူၼ်းၼႆႉၼေႃႈ တေပဵၼ်ဝႆႉၸိူင်ႉၼၼ်ၶႃႈ။ ၵွပ်ႈဝႃႈ ယေႃးၵႃႇၼႆႉၼႆႉ မၼ်းၸပ်းၵၼ်ငၢႆႈတႄႉတႄႉၼႆႉၼေႃႈ။ ပိူၼ်ႈဝႃႈ ပေႃးယူႇၸမ်ၵၼ်ၼႆႉၼေႃႈ ယူႇၸမ်ၵၼ်သေ ဢုပ်ႇၵၼ်ၵူၺ်းၵေႃႈ ၶၢဝ်းတၢင်းႁိုင်မၼ်း မွၵ်ႈ 5 မိၼိတ်ႉၼႆႉၼေႃႈ ၵေႃႈၸၢင်ႈၸပ်းၵၼ်လႆႈၶႃႈ။ ဢမ်ႇၼၼ် ၵူၼ်းတီႈပဵၼ်ယေႃးၵႃႇတၢင်းပဵၼ်ၼႆႉၼေႃႈ ဢၼ်ၼႆႉ ဢႆၼႆႉၼေႃႈ ဢႆ ၶီႈၸၢမ်ၸိူဝ်းၼႆႉၵေႃႈ ၸၢင်ႈၸပ်းႁဝ်းၶႃႈလႆႈၼႆႉၼေႃႈ။ ဢၼ်ၼႆႉၶႃႈ ဢမ်ႇဝႃႈတေၵိၼ် ၵႅဝ်ႈၼမ်ႉဢၼ်လဵဝ်ၵၼ် ၵႅဝ်ႈလဝ်ႈဢၼ်လဵဝ်ၵၼ် လုတ်ႇသီႇလိၵ်ႉၸွမ်းၵၼ်ၼႆႉၼေႃႈ ယဝ်ႉၵေႃႈ ၸပ်းမိုဝ်းၵၼ် ၵွတ်ႇၶေႃးၵၼ် ၸိူဝ်းၼႆႉၵေႃႈ ၸၢင်ႈၸပ်းလႆႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉတႆးၶႃႈ လူဝ်ႇလႆႈဝႆႉသတိၵၼ် တႄႉတႄႉဝႃႈ ဢၼ်ၼႆႉၵေႃႈ လႆႈမႆႈၸႂ်ၸွမ်းတႄႉတႄႉၼေႃႈ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈထႆးၼႆႉၼေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼႆႉၼေႃႈ ၵွပ်ႈဝႃႈ ယေႃးၵႃႇဢၼ်ၼႆႉ မၼ်းၼႃႈၵူဝ်တႄႉတႄႉၶႃႈ ပဵၼ်ငၢႆႈ ယဝ်ႉၵေႃႈ ႁၢႆယၢပ်ႇ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ဢယႃမၼ်းၼႆႉ ပႆႇမီးၼႆႉၼေႃႈ မီးၵေႃႈ ယႃတွင်းပၢၼ်ႇမၼ်းၵူၺ်းၼႆႉၼေႃႈ ဢယႃတီႈဝႃႈ ရၵ်ႉသႃယဝ်ႉ ႁႂ်ႈမၼ်းႁၢႆၵႂႃႇၵမ်းလဵဝ်ၼႆႉ ပႆႇမီးၶႃႈ။ ဢၼ်ၼႆႉၵေႃႈ လႆႈဝႃႈ ပဵၼ်ယေႃးၵႃႇ တီႈဢၼ်လီၵူဝ်တႄႉတႄႉၶႃႈ ပီႈၼွင်ႉတႆးၶႃႈ။ ႁဝ်းၶႃႈ ယူႇမိူင်းထႆးၵေႃႈ လူဝ်ႇလႆႈဝႆႉသတိၵၼ်ၼႆႉၼေႃႈ၊ သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႈၵၼ် ယဝ်ႉၵေႃႈ ၵႆႉလၢင်ႉမိုဝ်းပၼ် ပွႆႇပွႆႇၼႆႉၼေႃႈ၊ ယဝ်ႉၵေႃႈ ယႃႇပေၵႂႃႇတီႈၵူၼ်းၼမ်ၼႆႉ တီႈၵူၼ်းမီးၼမ်ၼမ် မၼ်းႁဝ်းၶႃႈ ဢမ်ႇၸမ်ပဵၼ်ၼႆၵေႃႈ ဢမ်ႇလူဝ်ႇၵႂႃႇၵၼ်ၶႃႈ၊ ယူႇဝႆႉၸွမ်းႁေႃၸွမ်းႁိူၼ်းႁဝ်းၶႃႈၵူၺ်းၼေႃႈ။ ဢၼ်ၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈ လွတ်ႈၽေး ၶႆႈဝတ်း ၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉၼႆႉလႆႈၼႆႉၼေႃႈ။ မိူၼ်ၼင်ႇပီႈၼွင်ႉတႆးၶႃႈ တိုၵ်ႉၵၼ်ႁဵတ်းပွႆးသၢင်ႇလွင်း ထိင်းယွင်း ထိင်းယွင်း ယူႇယၢမ်းလဵဝ်ၼႆႉၵေႃႈ ဢၼ်ၼႆႉၵေႃႈ တေလႆႈဝႃႈ ၼႃႈၵူဝ်မိူၼ်ၵၼ်ၶႃႈ။ ၵွပ်ႈႁဝ်းၶႃႈ တီႈဢၼ်မႃးပွႆးသၢင်ႇလွင်း ထိင်းယွင်း ထိင်းယွင်းၵၼ်ယူႇၼၼ်ႉၼႃႇ ဢမ်ႇႁူႉဝႃႈ မီးၵူၼ်း ၸပ်းယေႃးၵႃႇတၢင်းပဵၼ် ဝႆႇရတ်ႉၶူဝ်ႇရူဝ်ႇၼႃႇ မႃးၶဝ်ႈပွႆးယူႇၶႃႈႁႃႉ ဢမ်ႇမီးႁႃႉၼႆႉၼေႃႈ။ ပေႃးဢမ်ႇမီးၼႆၵေႃႈ ဢမ်ႇပဵၼ်သင်ၼႆႉၼေႃႈ၊ တေလွတ်ႈၽေးၵၼ်လီၵူႈၵေႃႉၵူႈၵူၼ်းယူႇၶႃႈ။ သင်ဝႃႈမီးပီႈၼွင်ႉ တႆးၶႃႈၵေႃႈလီ ပီႈၼွင်ႉမႃးၶဝ်ႈပွႆး ၸပ်းယေႃးၵႃႇတၢင်းပဵၼ်ၼႆႉၼေႃႈ ဝႆႇရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉ ၶဝ်ႈမႃးပွႆးၼႆႉတႄႉ ဢမ်ႇပေႃးၶႂ်ႈၶႅမ်ႉလႅပ်ႈယဝ်ႉၼႆႉၼေႃႈ။ ၵွပ်ႈဝႃႈ ယေႃးၵႃႇတၢင်းပဵၼ်ဢၼ်ၼႆႉ မၼ်းၸပ်းၵၼ်ငၢႆႈတႄႉတႄႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တေလႆႈႁၼ်ဝႃႈ မိူၼ်ၼင်ႇ ပီႈၼွင်ႉထႆးႁဝ်းၼႆႉၼေႃႈ တီႈဢၼ်ၸပ်းၵၼ်ၼမ်တႄႉတႄႉဝႃႈဝႃႈၼႆႉ ပဵၼ်ပၢၵ်ႇ ၶႂ်ႈဝႃႈပဵၼ်ပၢၵ်ႇယဝ်ႉၼႆႉၼေႃႈ။ ၵွပ်ႈဝႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈ ၵႂႃႇတူၺ်းပိူၼ်ႈတီမူၺ်းၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ၵူၼ်းတီမူၺ်းၵေႃႈပဵၼ် ၽိထီၵွၼ်းၵေႃႈပဵၼ်ၼႆႉၼေႃႈ၊ ၵမ်ႇမၵၢၼ်ႇၸိူဝ်းၼႆႉၵေႃႈပဵၼ်ၶႃႈ။ ဢမ်ႇဝႃႈတေပဵၼ်ၵူၼ်းၵႂႃႇၼင်ႈတူၺ်းၵူၼ်းတီမူၺ်းၼႆႉၵေႃႈ ၸပ်းၶႃႈ။ ဢၼ်ၼႆႉၶႃႈ ၸပ်းၵၼ်ၵႂႃႇသဵင်ႈမူတ်းၼႆႉၼေႃႈ။ တီႈဢၼ်ၼႂ်းပၢင်ပွႆးၶေႉၶဵင်ႇ တီမူၺ်းၼၼ်ႉၼႆႉၼေႃႈ၊ ဢမ်ႇဝႃႈတေပဵၼ်ၽိထီၵွၼ်း ဢမ်ႇဝႃႈတေပဵၼ်ၵူၼ်းသေမူၺ်းၼႆႉၼေႃႈ၊ တီႈယူႇတီႈၼႂ်းၶၢင်ႈဝေးထီးၼႆႉၼေႃႈ၊ ဢမ်ႇဝႃႈတေပဵၼ်ၵမ်ႇမၵၢၼ်ႇၼႆႉၼေႃႈ၊ ၸိူဝ်းၼႆႉၵေႃႈ ၸပ်းၵၼ်ၼမ်တႄႉတႄႉၶႃႈ။ ဢၼ်ၼႆႉၶႃႈ လီလႆႈမႆႈၸႂ်တႄႉတႄႉၼႆႉၼေႃႈ၊ တီႈဢၼ်မီးၵူၼ်းဝႆႉၼမ်ၼမ်ၼႆႉ ၸၢင်ႈၸပ်းၵၼ်ၵႂႃႇလႆႈငၢႆႈငၢႆႈၼႆႉၼေႃႈ။ ၼႆႉၵေႃႈ လူဝ်ႇလႆႈၽၢင်ႉသတိဝီႇရိယၵၼ်ၼမ်တႄႉတႄႉၼႆႉၼေႃႈ။ ၼႂ်းပီၼႆႉ သင်ပဵၼ်လႆႈၼႆႉၼေႃႈ ႁဝ်းၶႃႈ ဢမ်ႇလူဝ်ႇႁဵတ်းယဝ်ႉၶႃႈ ပွႆးသၢင်ႇလွင်းၼႆႉၼေႃႈ ၵေႃႈ ၵိုတ်းလိုဝ်ႈဝႆႉသေၼႆႉၼေႃႈ။ ပီၼႃႈမႃး ပီၼႃႈၽႃႉမႂ်ႇမႃး ႁဝ်းၶႃႈ ၸင်ႇၵွႆႈႁဵတ်းၵေႃႈလႆႈၶႃႈ။ ပီၼႆႉႁဝ်းၶႃႈ ဢမ်ႇပႆႇလူဝ်ႇႁဵတ်းၼႆႉၼေႃႈ။ သင်ဝႃႈပဵၼ်လႆႈၼႆႉၼေႃႈ သင်ဝႃႈၶႂ်ႈႁဵတ်းၼႆၵေႃႈ ႁဵတ်းၵႂႃႇၵေႃႈလႆႈယူႇၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇမီး လွၵ်းလၢႆးပွင်ၵၼ်မၼ်းၶႃႈ။ ဢမ်ႇဝႃႈတေပဵၼ် သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႈၼႆႉၼေႃႈ၊ ယဝ်ႉၵေႃႈ တေလႆႈမီး ၸႄႊလ်ဢႅလ်ႇၵေႃႇႁေႃး လၢင်ႉမိုဝ်းၼႆႉၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈလူဝ်ႇလႆႈမီးၸိူင်ႉၼႆၼႆႉၼေႃႈ။ ယဝ်ႉၵေႃႈ လူဝ်ႇလႆႈမီး ၵူႈလွင်ႈ ၵူႈၸိူဝ်ႉၵူႈလွင်ႈ လၢႆးႁႄႉလၢႆးၵၢင်မၼ်းၼႆႉၼေႃႈ။ သင်ႁဝ်းၶႃႈ မီးလၢႆးႁႄႉလၢႆးၵၢင်မၼ်းသေလႄႈ လႃႈလီႁဵတ်းၵႂႃႇၼႆႉၼေႃႈ ၼႆႉၵေႃႈ လီလႆႈမႆႈၸႂ်ၸွမ်းတႄႉတႄႉၶႃႈ။ ၵွပ်ႈဝႃႈ ယေႃးၵႃႇတၢင်းပဵၼ် ဝႆႇရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉ ဢၼ်ပဵၼ်ယူႇယၢမ်းလဵဝ်ၼႆႉၼေႃႈ ဢမ်ႇဝႃႈ မိူင်းၸိုင်ႈထႆး ဢမ်ႇဝႃႈ မိူင်းဢင်းၵိတ်ႉၼႆႉၼေႃႈ မိူင်းထူဝ်ႈလူၵ်ႈၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဝႃႈလႆႈပဵၼ်မိူင်းမႃႇလေးသျႃး ၵေႃႈပိူၼ်ႈပိတ်းပရထဵတ်ႈ 14 ဝၼ်းၼႆႉၼေႃႈ။ ဝႃႈတေပဵၼ်ပရူႇၼၢႆးၵေႃႈ ပိတ်းမိူၼ်ၵၼ်ၶႃႈ။ ဝႃႈတေပဵၼ်မိူင်းဢီႇတလီႇၼႆႉၼေႃႈ ၸိူင်ႉၼႆၶႃႈ သပဵၼ်း ၾရင်ႇသဵတ်ႈ ဢင်းၵိတ်ႉၼႆႉၼေႃႈ သႁရတ်ႉဢမေႇရိၵႃႇၼႆႉၼေႃႈ ၵေႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၵူၼ်းတီႈဢၼ်ၸပ်းယေႃးၵႃႇတၢင်းပဵၼ်ၼႆႉၵေႃႈ ၼပ်ႉႁူဝ်သႅၼ်မၼ်းၶႃႈ သႅၼ်ပၢႆ ၸမ် 200,000 ယဝ်ႉၼႆႉၼေႃႈ။ ၵူၼ်းဢၼ်တၢႆၵေႃႈ မီးယူႇ 5,000 ပၢႆၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ယေႃးၵႃႇ ဢၼ်ႁုၵ်ႉႁၢႆႉလူင်တႄႉတႄႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆႉ ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းၸိုင်ႈထႆးၼေႃႈ ႁႂ်ႈမေႃ ပွင်ၵၼ်ၶႃႈ ပွင်ၵၼ်တူဝ်ၵဝ်ႇၼႆႉၼေႃႈ ပွင်ၵၼ်တူဝ်ၵဝ်ႇ ႁႂ်ႈပေႃး ယူႇလွတ်ႈပွတ်ႇၽႆး ႁႂ်ႈပေႃး ဢွၵ်ႇပူၼ်ႉမူၼ်ႉလွတ်ႈလႆႈ ၽေးၶဵၼ်လူင်ၼႆႉၼေႃႈ ဝႆႇရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉ လူင်ၼႆႉ ၵႂႃႇလႆႈၼႆႉ ႁဝ်းၶႃႈ လူဝ်ႇလႆႈၵႆႉလၢင်ႉမိုဝ်းပၼ် ယဝ်ႉၵေႃႈ သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႈပၼ်ၼႆႉၼေႃႈ ႁဝ်းၶႃႈ တေၸၢင်ႈလွတ်ႈၽေးၶဵၼ်လူင် ဝႆႇရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉၼႆႉလႆႈၼႆႉၼေႃႈ ဢေႃႈၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၼႆႉၼေႃႈ ဢၼ်ၼႆႉၵေႃႈ တေလႆႈဝႃႈပဵၼ်လွင်ႈယႂ်ႇတႄႉတႄႉၶႃႈ လွင်ႈယႂ်ႇလွင်ႈသင်ၼႆႉ လွင်ႈ ပီႈၼွင်ႉတႆးၶႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ တီႈဢၼ်တိုၵ်ႉတေႃႇဝတ်းတေႃႇဝႂ်ယူႇၼႆႉၼေႃႈ ၵေႃႈဢမ်ႇပႆႇတၼ်းယဝ်ႉၼၼ်ႉၼႆႉၵေႃႈ ပိူၼ်ႈတေပိတ်းမိူဝ်ႈၽုၵ်ႈၼႆႉၵႂႃႇယဝ်ႉၼႆႉၼေႃႈ ဝၼ်းထီႉ 19 လိူၼ်ထူၼ်ႈ 3 2020 ၶႃႈ။ ပိူၼ်ႈတေလိူၼ်ႈၵႂႃႇထႅင်ႈ 2 လိူၼ်ၼႆႉၼေႃႈ ၵူၺ်းၵႃႈ တေလႆႈယွၼ်းဝႂ်ၼဵၼ်းလိပ်းမၼ်းဝႆႉ ၽၢႆႇၼႂ်းထိုင်ဝၼ်းထီႉ 31 လိူၼ်ၼႆႉၵူၺ်းၼႆႉၼေႃႈ ဝၼ်းထီႉ 31 မီးၼႃးၼႆႉၵူၺ်းၼႆႉၼေႃႈ။ သင်ဝႃႈယွၼ်းဝႂ်ၼဵၼ်းလိပ်းမၼ်းလႆႈယဝ်ႉၼႆႉ ယဝ်ႉၵေႃႈ ထႅင်ႈ 2 လိူၼ် ပိူၼ်ႈတေပိုတ်ႇပၼ်ၶိုၼ်းၼႆႉၼေႃႈ။ ဢၼ်ၼႆႉၶႃႈ ပိူၼ်ႈဝႃႈၸိူင်ႉၼၼ် မိူဝ်ႈၼႆႉၵေႃႈႁၼ် တၢင်းၵြသူင်းရႅင်းငၢၼ်း ပိူၼ်ႈဢွၵ်ႇမႃးပြၵၢတ်ႇၼႆႉၼေႃႈ မိူဝ်ႈဝၼ်းမိူဝ်ႈၼႆႉၼႆႉၼေႃႈ ၵေႃႈဝႃႈ ပိူၼ်ႈလႆႈလိူမ်ႈပိတ်းဝၼ်းၽုၵ်ႈၼႆႉၵႂႃႇယဝ်ႉၼႆႉၼေႃႈ လွင်ႈတေႃႇဝတ်းတေႃႇဝႂ် ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢမ်ႇဝႃႈပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉမၢၼ်ႈ ဢမ်ႇဝႃႈတေပဵၼ်ပီႈၼွင်ႉလၢဝ်း ဢမ်ႇဝႃႈတေပဵၼ်ၵမ်ႇပူးၶျႃးၼႆႉၼေႃႈ ၼႆၶႃႈ ပိူၼ်ႈတေယုတ်းဝႆႉၸူဝ်ႈၶၢဝ်းၼႆႉၼေႃႈ ပိူၼ်ႈတေဢမ်ႇပႆႇတေႃႇပၼ်ဝတ်းဝႂ် ပီႈၼွင်ႉႁႅင်းၵၢၼ်ယၢၼ်မိူင်းယဝ်ႉၼႆႉၼေႃႈ ၵေႃႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ဝႆႇရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉ 2019 ၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ်ဢၼ်ၼႆႉ ၼမ်မႃးၼႆႉၼေႃႈ ၵေႃႈၽွင်းယၢမ်းမိူဝ်ႈလဵဝ် ၼႂ်းမိူင်းၸိုင်ႈထႆး ၵေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ်ဢၼ်ၼႆႉ မီးဝႆႉယူႇ 212 ၵေႃႉၼႆႉၼေႃႈ ဢေႃႈၶႃႈ မီးၵူၼ်းတၢႆၼိုင်ႈၵေႃႉလႄႈ ၼွၼ်းယူႇတီႈႁူင်းယႃၼႆႉၼေႃႈ 169 ၵေႃႉလႄႈ ၵူၼ်းတီႈႁၢႆလီယဝ်ႉၵေႃႈ 42 ၵေႃႉၼႆႉၼေႃႈ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈ ဝႆႇရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉၼႆႉၼေႃႈ ပီႈၼွင်ႉတႆးၶႃႈ တီႈယူႇဝႆႉၼႂ်းမိူင်းၸိုင်ႈတႆး တႄႉၵေႃႈ ပဵၼ်ဝႆႉၸိူင်ႉႁိုဝ် ၵေႃႈဢမ်ႇလႆႈႁူႉၶၢဝ်ႇႁူႉငၢဝ်းၵႃႈႁိုဝ်ၼႆႉ ၵေႃႈဝႃႈ မိူင်းႁူမ်ႈတုမ်မိူင်းမၢၼ်ႈၼၼ်ႉၼႆႉၵေႃႈ ဢမ်ႇပေႃးၶႂ်ႈမီး ၵူၼ်းမိူဝ်းထမ်းၶၢဝ်ႇၼႆႉၼေႃႈ ၵေႃႈဝႃႈ ၵေႃႈႁူႉၵၼ်ယူႇၼႆႉ ဝႃႈလွင်ႈတၢင်းပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ ၼႂ်းမိူင်းၸိုင်ႈထႆးတႄႉၵေႃႈ ၽွင်းယၢမ်းမိူဝ်ႈလဵဝ် တေလႆႈဝႃႈပိူၼ်ႈ တူၵ်းၸႂ် တိုၼ်ႇတူဝ်ၵူဝ်ႁႄၵၼ်တႄႉတႄႉဝႃႈ ပီႈၼွင်ႉတႆးၶႃႈ မၢင်ၵေႃႉမၢင်ၵူၼ်း တေလႆႈဝႃႈ ပီႈၼွင်ႉတႆးၶႃႈ ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉထႆးၼႆႉၼေႃႈ ၵေႃႈ ပိူၼ်ႈႁွင်ႉဝႃႈ ၵၵ်းတူၼ်ဢႃႁၢၼ်ၼႆႉၼေႃႈ သိုဝ်ႉၶူဝ်းၶွင်မႃးဝႆႉၵၼ် ႁင်းၽႂ်ႁင်းမၼ်းယဝ်ႉၼႆႉၼေႃႈ ဢမ်ႇဝႃႈတေပဵၼ် ပႃၵပွင် မႃႇမူင်ႇ မႃႇမႃႉ ၼမ်ႉမၼ်း ၶဝ်ႈသၢၼ် ၸိူဝ်းၼႆႉၼႆႉၶႃႈၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁၼ်ပီႈၼွင်ႉတႆးၶႃႈ မၢင်ၵေႃႉမၢင်ၵူၼ်းၵေႃႈ လၢတ်ႈဝႃႈၼႆႉၼေႃႈ ဝႃႈ ဢမ်ႇဝႃႈတေပဵၼ် မႃႇမႃႉ ပႃၵပွင် ၸိူဝ်းၼႆႉ ၼႂ်းႁၢင်ႈ ဢမ်ႇဝႃႈတေပဵၼ် လူတ်ႉတၵ်ႉသီႇ ဢမ်ႇပေႃးၶႂ်ႈမီးၼမ်ယဝ်ႉၼႆႉၼေႃႈ ၵေႃႈဝႃႈ ပိူၼ်ႈၵူဝ်ပိတ်းပရထဵတ်ႈၼႆႉၼေႃႈ။ ဢေႃႈၶႃႈ သင်ဝႃႈပိတ်းပရထဵတ်ႈၼႆႉၵေႃႈ ဢမ်ႇႁူႉဝႃႈတေပဵၼ်ၸိူင်ႉႁိုဝ်ၼႆႉၼေႃႈ ၵူဝ်ပိူၼ်ႈဢမ်ႇပၼ်ဢွၵ်ႇႁေႃဢွၵ်ႇႁိူၼ်း ၵူဝ်ဢမ်ႇမီးၶဝ်ႈၵိၼ် ဢမ်ႇမီးၼမ်ႉၵိၼ်ၵၼ်ၼႆႉၼေႃႈ ၼႆႉၵေႃႈ ၵၵ်းတူၼ်ဝႆႉ ႁင်းၽႂ်ႁင်းမၼ်းယဝ်ႉၼႆႉၼေႃႈ။ ဢမ်ႇဝႃႈတေပဵၼ်ၶဝ်ႈသၢၼ် ဢမ်ႇဝႃႈတေပဵၼ်ၼမ်ႉမီႇၼမ်ႉမၼ်း ပႃၵပွင် မႃႇမူင်ႇ မႃႇမႃႉၼႆႉၼေႃႈ ၵူႈၸိူဝ်ႉၵူႈလွင်ႈၼႆႉၼေႃႈ ၼႆႉၵေႃႈ သင်ဝႃႈပီႈၼွင်ႉတႆးၶႃႈ မီးငိုၼ်းမီးတွင်းၵၼ်ၼႆၵေႃႈ သိုဝ်ႉမႃးၵၵ်းတူၼ်ၵၼ်ဝႆႉၵေႃႈ လီယူႇၶႃႈၼႆႉၶႃႈ။ ၵၼ်ဝႆႉလီၵႂႃႇၵႄႈၼႆႉၼေႃႈ။ သင်ဝႃႈထိုင်ပိူၼ်ႈပိတ်းဝၢၼ်ႈပိတ်းမိူင်းမႃး ပိူၼ်ႈဢမ်ႇပၼ်ဢွၵ်ႇႁိူၼ်းဢွၵ်ႇယေးၼႆၵေႃႈ ႁဝ်းၶႃႈတေလႆႈမီးၶဝ်ႈၵိၼ် မီးၶဝ်ႈၼမ်ႉတၢင်းၵိၼ်ပဵင်းပေႃးၼႆႉၼေႃႈ။ ႁဝ်းၶႃႈတေဢမ်ႇလႆႈဢိုပ်း တေဢမ်ႇလႆႈယၢၵ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈယူႇဝႆႉၼႂ်းမိူင်းၸိုင်ႈထႆးၼႆႉၼေႃႈ။ ဢေႃႈၶႃႈ ၼႂ်းၶမ်ႈၶိုၼ်းၼႆႉၼႆႉၵေႃႈ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးထူပ်းမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။